ၶႄႇတုၵ်းယွၼ်းႁႂ်ႈမွပ်ႈဢပၢၼ်ႇၶူဝ်းၶွင် ဢၼ်ၵဵဝ်ႇၵပ်းလူၺ်ႈၸုမ်းၸႃးၽႅၼ်ႉ တႃႇဢဝ်ၽဝ်ၾႆးပႅတ်ႈ။ ၽူႈတၢင်လၢတ်ႈ တပ်ႉပႂ်ႉလႅၼ်လိၼ် BGF ယၢင်းၽိူၵ်ႇ ၵႅမ်ၶုၼ်ႁၢၼ် ၼၢႆးမွင်ႇၸေႃႇ လၢတ်ႈဝႃႈ ၸုမ်းလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး ၸႃးၽႅၼ်ႉ ဝဵင်းမျႃႉဝတီႇ ၸႄႈမိူင်းယၢင်းၽိူၵ်ႇ ၶႄႇတုၵ်းယွၼ်းဢဝ်ၶူဝ်းၶွင် ဢၼ်ယိုတ်းလႆႈၼၼ်ႉ သူင်ႇဢၢပ်ႈပၼ်မိူင်းၶႄႇ ဝႃႈၸိူင်ႉၼင်ႇၼႆ။ ၼႂ်းၼႃႈတီႈ BGF ၵုမ်းၵမ်ဝႆႉၼၼ်ႉ ၵၢၼ်ၵူတ်ႇထတ်းတီႉၺွပ်း ၵူၼ်းၼွၵ်ႈမိူင်း ဢွင်ႈတီႈၸုမ်းၸႃးၽႅၼ်ႉ ၼႂ်းဝဵင်းမႂ်ႇသူၺ်ႇၵူၵ်ႉၵူဝ်ႇ ဝဵင်းမျႃႉဝတီႇ လႄႈ KK ၽၢၵ်ႉ ႁူမ်ႈပႃးတင်း မႄႈထေႃးတလေးၼၼ်ႉ တႄႇႁဵတ်းသၢင်ႈမႃး မိူဝ်ႈၼႂ်းဝၼ်းထီႉ 14 လိူၼ်ၾႅပ်ႉဝႃႇရီႇၼၼ်ႉသေ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၶဝ်ၸႂ်ႉတိုဝ်းၼၼ်ႉၵေႃႈ ၸုမ်း BGF ၶဝ်ယိုတ်းဢဝ်ဝႆႉတင်းမူတ်းၼႆယဝ်ႉ။ ၶွမ်ႇပိဝ်ႇတိူဝ်ႇ လၢႆလၢႆသႅၼ်း၊ ၾူၼ်းလၢႆလၢႆသႅၼ်း၊ ၶိူင်ႈၸႂ်ႉတိုဝ်း ဢိၼ်ႇထႃႇၼႅတ်ႉ လႄႈ ဢၼ်ၵဵဝ်ႇၵပ်းၸိူဝ်းဢၼ်တီႉလႆႈတီႈၸုမ်းၸႃးၽႅၼ်ႉၶဝ်ၼၼ်ႉ မိူဝ်ႈဢွၼ်တၢင်း ၸုမ်း BGF ၶဝ် ဢၼ်ဢဝ်ၽဝ်ၾႆးပႅတ်ႈ ၶိူင်ႈၸႂ်ႉတိုဝ်းသေတႃႉ လႆႈႁူႉဝႃႈ ၶႄႇတုၵ်းယွၼ်းႁႂ်ႈဢဝ်ၶိူင်ႈၸႂ်ႉတိုဝ်းၸိူဝ်းၼၼ်ႉ သူင်ႇပၼ်ၶႄႇ ဝႃႈၸိူင်ႉၼင်ႇၼႆ။ ၸဝ်ႈသိုၵ်း ၼၢႆးမွင်ႇၸေႃႇ လၢတ်ႈဝႃႈ ၾူၼ်းဢၼ်ၸုမ်းလႅၼ်ၵိၼ်ငိုၼ်းၶဝ်ၸႂ်ႉတိုဝ်း ဢၼ်တီႉၺွပ်းလႆႈ ၽွင်းၵူတ်ႇထတ်းၼၼ်ႉ ၸွမ်းၼင်ႇလူင်ပွင်ၸိုင်ႈမိူင်းၶႄႇ တုၵ်းယွၼ်းမႃးၼၼ်ႉသေ ႁဝ်းၶႃႈတေဢၢၼ်းဢၢပ်ႈပၼ်ၶိုၼ်းတီႈၶႄႇ ဝႃႈၼႆ။ မိူင်းၶႄႇၵေႃႈ ယွၼ်းႁႂ်ႈသူင်ႇၶူဝ်းၶွင်ၸိူဝ်းၼၼ်ႉ လူၺ်ႈဢမ်ႇႁႂ်ႈမီးႁွႆးယႃႉလႅဝ်သင်သေ ယူႇတီႈ BGF ၶဝ်ၵေႃႈ တုၵ်းယွၼ်းႁႂ်ႈလႆႈၸႅတ်ႈတူၺ်း ၶေႃႈမုၼ်းၶွမ်ႇပိဝ်ႇတိူဝ်ႇ ၼႂ်းၾူၼ်းၵူၺ်းသေ ဢမ်ႇလႆႈႁဵတ်းလွင်ႈတၢင်းသင်ဝႆႉ ဝႃႈၼႆ။ ၶူဝ်းၶွင်ၸိူဝ်းၼၼ်ႉ ၵဵပ်းဝႆႉတီႈဝဵင်းမႂ်ႇသူၺ်ႇၵူၵ်ႉၵူဝ်ႇ လႄႈ ဝဵင်းမျႃႉဝတီႇ မွၵ်ႈသီႇတီႈ။ လႆႈငိၼ်းၶၢဝ်ႇဝႃႈ ပွတ်းတွၼ်ႈမႄႈထေႃးတလေး ပႃးၸဵမ် KK ပၢၵ်ႉၼၼ်ႉၵေႃႈ တိုၵ်ႉသိုပ်ႇထိင်းဝႆႉ ႁင်းၽႂ်ႁင်းမၼ်းသေ တီႈလႂ်တီႈၼၼ်ႈ မီးၶူဝ်းၶွင်ၼပ်ႉႁူဝ်ႁဵင်ဢၼ်မၼ်း ဝႃႈၼႆ။ ပႄႉသမ်ႉဝႃႈ ပႆႇလႆႈႁူႉဝၼ်းမၼ်းတႅတ်ႈတေႃးဝႃႈ တေသူင်ႇၶူဝ်းၶွင်ၵႂႃႇမိူင်းၶႄႇၼႆသေတႃႉ ၸဝ်ႈသိုၵ်းလူင် ၼၢႆးမွင်ႇၸေႃႇ လၢတ်ႈဝႃႈ တေၶပ်းၶိုင်ႁႂ်ႈႁေႃႇၶိူင်ႈၶူဝ်းၶွင် လီလီငၢမ်းငၢမ်းသေ ႁၢင်ႈႁႅၼ်းတႃႇသူင်ႇၼႂ်းဝၼ်းၼႃႈၼႆယဝ်ႉ။ ၼုမ်ႇတႆးသွင်ၵေႃႉ ၺႃးပေႃႉထုပ်ႉတီႈၵဵင်းမႆႇ။ ၵူၼ်းၼုမ်ႇႁႅင်းၵၢၼ်တႆးသွင်ၵေႃႉ ၵႂႃႇလဵၼ်ႈသၼုၵ်ႉၵိူဝ်ႇသေ ၺႃးၸုမ်းၵူၼ်းၼုမ်ႇထႆး ဢမ်ႇႁူႉၽၢႆႇၸုမ်းၼိုင်ႈ ပေႃႉထုပ်ႉၶဝ် ထိုင်တီႈလႆႈမၢတ်ႇၸဵပ်းႁၢဝ်ႈႁႅင်း။ ပူၼ်ႉမႃးမိူဝ်ႈဝၼ်းထီႉ 13 လိူၼ် ပီ 2025 ယၢမ်းၵၢင်ၶိုၼ်း ၵူၼ်းၼုမ်ႇတႆး ဢွၼ်ႇၸၢႆး ဢႃႇယုမွၵ်ႈ 20 ပီ သွင်ၵေႃႉ ၵႂႃႇလဵၼ်ႈသၼုၵ်ႉၵိူဝ်ႇ တီႈၼႂ်းဝဵင်းၵဵင်းမႆႇ ၸိုင်ႈထႆးတီႈၼိုင်ႈ ၺႃးၸုမ်းၵူၼ်းၼုမ်ႇထႆးၸုမ်းၼိုင်ႈ ပေႃႉထုပ်ႉသေ ထိုင်တီႈလႆႈမၢတ်ႇၸဵပ်း ၸွမ်းၼႃႈလႄႈ ၵွၵ်းႁူဝ်ၸိူဝ်းၼႆႉ လႆႈသူင်ႇယူတ်းယႃတူဝ် တီႈႁူင်းယႃၼႆယဝ်ႉ။ မိူဝ်ႈဝၼ်းထီႉ 12 ၼႆႉ ၵူၼ်းၼုမ်ႇႁႅင်းၵၢၼ်တႆးသွင်ၵေႃႉၼၼ်ႉ ၸင်ႇလႆႈလူင်းႁူင်းယႃမႃးယဝ်ႉ ဝႃႈၼႆ။ ပီႈၼွင်ႉၸမ်ၸႂ် ၵူၼ်းၼုမ်ႇႁႅင်းၵၢၼ်တႆး ဢၼ်ၺႃးပေႃႉထုပ်ႉၼၼ်ႉ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ တေႃႈလဵဝ် ၶဝ်သွင်ၵေႃႉတႄႉ လႆႈလူင်းႁူင်းယႃယဝ်ႉ။ တႃႇၵေႃႉၼိုင်ႈ လႆႈသဵင်ႈၵႃႈယူတ်းယႃ ဢမ်ႇယွမ်း 4,000 ဝၢတ်ႇ၊ ထႅင်ႈၵေႃႉၼိုင်ႈသမ်ႉ လႆႈသဵင်ႈ 700 ဝၢတ်ႇပၢႆ။ ပဵၼ်ၼမ်ႉမိုဝ်းၽႂ် ပဵၼ်ၸုမ်းလႂ် ပေႃႉထုပ်ႉၶဝ်တႄႉ ဢမ်ႇႁူႉ။ လိူဝ်သေၼၼ်ႉ ပိုတ်ႇလိူင်ႈၸွႆးတြႃးၶဝ်ၵေႃႈ ဢမ်ႇလႆႈ ဝႃႈၼႆ။ ႁႅင်းၵၢၼ်တႆးသွင်ၵေႃႉ ဢၼ်ၺႃးပေႃႉထုပ်ႉၼႆႉ ပဵၼ်ၵူၼ်းၼုမ်ႇတႆး ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ၸိူင်ႉၼၼ်ၵူၺ်း ဢမ်ႇၸႂ်ႈယူႇၼႂ်းမူႇၸုမ်းလႂ်။ လွင်ႈၶဝ်ၺႃးပေႃႉထုပ်ႉၸိူင်ႉၼႆၼႆႉ လႅပ်ႈၵူၼ်းၸုမ်းၼၼ်ႉ ပေႃႉထုပ်ႉၽိတ်းၵူၼ်းၵူၺ်း ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 4၊ 3 လိူၼ် ပီ 2025 ၼၼ်ႉ ၵူၼ်းၼုမ်ႇထႆး ဢႃႇယု 18 ၵေႃႉၼိုင်ႈ ၺႃးၵူၼ်းၼုမ်ႇတႆး ၸုမ်း 757 ၼၼ်ႉ လမ်းၽၼ်းတႅင်းတၢႆၵႂႃႇ တီႈၵၢတ်ႇၽၵ်းတူၵဵင်းမႆႇ ၼႂ်းၵၢင်ဝဵင်းၵဵင်းမႆႇ ၸိုင်ႈထႆး။ ဢိင်ၼိူဝ်လွင်ႈၼႆႉသေ ႁႅင်းၵၢၼ်ယၢၼ်မိူင်း ၸိူဝ်းၶဝ်ၵႂႃႇႁဵတ်းၵၢၼ်ဝႆႉယူႇတီႈၼႂ်းမိူင်းထႆးၼၼ်ႉ ၼင်ႇႁိုဝ်ၵူၼ်းမိူင်းပိူၼ်ႈ ပေႃးတေဢမ်ႇလႆႈမီးလွင်ႈပဵင်းၸင်း တေႃႇႁႅင်းၵၢၼ်တႆးၼၼ်ႉၼႆၸိုင် လွင်ႈၼႆႉပဵၼ်လွင်ႈဢၼ်လီလႆႈမႆႈၸႂ်ဝႆႉၼႆယဝ်ႉ။ ႁႅင်းၵၢၼ်တႆး ႁွတ်ႈမိူင်းထႆးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ႁၢၼ်ႉသၼုၵ်ႉၵိူဝ်ႇၼၼ်ႉ မၼ်းမီးယူႇလၢႆသႅၼ်း။ ႁၢၼ်ႉသၼုၵ်ႉၵိူဝ်ႇ ဢၼ်သႅၼ်းၵူၼ်းလူင်ၶဝ်လဵၼ်ႈၵေႃႈမီး၊ ဢၼ်သႅၼ်းၵူၼ်းၼုမ်ႇလဵၼ်ႈၵေႃႈမီး။ ၵူၺ်းၵႃႈ တီႈသႅၼ်းၵူၼ်းၼုမ်ႇၶဝ်လဵၼ်ႈၼၼ်ႉ လူဝ်ႇလႆႈမီးလွင်ႈသတိၽွင်ႈ။ ၵမ်ႈၼမ် ၵူၼ်းၼုမ်ႇၼႆႉ တေမီးပၼ်ႁႃ ၵဵဝ်ႇလူၺ်ႈလွင်ႈတူၺ်းၼႃႈတႃၵၼ်သေ ၽိတ်းမေႃးၵၼ်မႃးၼၼ်ႉယဝ်ႉ။ သင်ပဵၼ်လႆႈတႄႉ ဢမ်ႇၶႂ်ႈပၼ်ႁႅင်းၵၢၼ်တႆးႁဝ်း ၵႂႃႇလဵၼ်ႈယဝ်ႉ ဝႃႈၼႆ။ ယွၼ်ႉၼၼ်လႄႈ ႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်ဝႆႉ ယူႇတီႈၼႂ်းမိူင်းထႆးၼၼ်ႉ သင်ဢမ်ႇမီးၵၢၼ်လူဝ်ႇဢွၵ်ႇၵႂႃႇတၢင်းၼွၵ်ႈ ယၢမ်းၵၢင်ၶမ်ႈၵၢင်ၶိုၼ်းၸိုင် ယႃႇပေဢွၵ်ႇ ယိင်ႈၶႅၼ်းတေလီ။ ယဝ်ႉၵေႃႈ ယႃႇပေၵႂႃႇႁႃလိူင်ႈၽိတ်းမေႃးၵၼ်။ လိူဝ်သေၼၼ်ႉၵေႃႈ တီႈႁၢၼ်ႉသၼုၵ်ႉၵိူဝ်ႇၸိူဝ်းၼၼ်ႉၵေႃႈ ၶႅၼ်းတေႃႈဝႆႉသတိၵၼ်သေ ဢမ်ႇပေတူၺ်းၼႃႈၵၼ် ထိုင်တီႈၽိတ်းမေႃးၵၼ်ၸိူင်ႉၼႆ။ သိုၵ်းမၢၼ်ႈသင်ႇႁႂ်ႈၵူၼ်းမိူင်းၼႂ်းၼွင်ႁၢႆးယႃႈ ႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႈ။ ပီ 2025 ၼႆႉ သိုၵ်းမၢၼ်ႈတဵၵ်းၶၢၼ်းႁႂ်ႈၵူၼ်းမိူင်းၼႂ်းၼွင်ႁၢႆးယႃႈ ၸိုင်ႈတႆးပွတ်းၸၢၼ်း ၸတ်းႁဵတ်းပွႆးသွၼ်းၼမ်ႉ။ ၵွပ်ႈၼႆလႄႈ တႄႇၵၢင်လိူၼ်မၢတ်ႉၶျ်ၼႆႉမႃး ၵၢင်ႉၵႄႇၶွၼ်ႈတုမ် ဢုပ်ႇဢူဝ်းၵၼ် တႃႇတေႁဵတ်းပွႆးသွၼ်းၼမ်ႉ ၼႂ်းၼွင်ႁၢႆးယႃႈၵိုၼ်းၶွၼ်ႈ ဝႃႈၼႆ။ ၼၢင်းယိင်းၵူၼ်းယူႇၼႂ်းၼွင်ႁၢႆးယႃႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပေႃးတေႁဵတ်းပဵၼ်ပွႆးတႄႉ ၵူၼ်းမိူင်းတေလႆႈသႂ်ႇငိုၼ်းဢေႃႈ။ ပီၼႆႉတေလႆႈသႂ်ႇၵႃႈႁိုဝ်တႄႉ ပႆႇႁူႉ၊ 10,000 တႄႉ ဢမ်ႇယွမ်းယဝ်ႉ။ မိူဝ်ႈပီ 2024 တင်းလႆႈပၼ် 10,000၊ ႁိူဝ်းသမ်ႉ ၼိုင်ႈဝၢၼ်ႈလႂ် 10 လမ်း၊ ပီၼႆႉၵေႃႈ တေႁဵတ်းၸိူင်ႉၼၼ်ၵူၺ်းၼႆယဝ်ႉ။ ပွႆးသွၼ်းၼမ်ႉၼႂ်းၼွင်ႁၢႆးယႃႈၼႆႉ တႄႇႁဵတ်းမႃးၵိုၼ်းၶွၼ်ႈ မိူဝ်ႈပီ 2019 ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈလႄႈ လႆႈၵိုတ်းၵႂႃႇတင်းႁိုင်။ ပီ 2023 ၼႆႉ ၸင်ႇၸတ်းႁဵတ်းပွႆးၶိုၼ်း။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈဝႃႈ ယွၼ်ႉဝၢၼ်ႈမိူင်းသုၵ်ႉသၵ်ႉလႄႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇၽိုတ်ႇ ဢမ်ႇႁၼ်လီၸွမ်း ဢၼ်တေၸတ်းႁဵတ်းပွႆးယႂ်ႇၵိုၼ်းၶွၼ်ႈၼႆႉၵေႃႈမီးဝႃႈၼႆ။ ၼၢင်းယိင်းၸဝ်ႈသူၼ်မၢၵ်ႇၶိူဝ်သူမ်ႈ ၼႂ်းၼွင်ႁၢႆးယႃႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပေႃးတဵၵ်းၶၼ်းမႃးႁဵတ်းၼၼ်ၵေႃႈ ၵႃႈလႆႈၵႂႃႇဢေႃႈ ငိုၼ်းၵေႃႈၵႃႈလႆႈသႂ်ႇ။ ၸဵမ်မိူဝ်ႈၼမ်ႉထူမ်ႈၼမ်ႉၼွင်းမႃးၼႆႉ ႁဝ်းၶႃႈတင်းပႆႇလႆႈပူၵ်းပွင်ၶိုၼ်းလီလီ လိူဝ်ၼႆႉသမ်ႉလႆႈမႆႈၸႂ်တႃႇလူမ်းယဝ်ႉ။ လွင်ႈၼႆႉ ၵၢင်ႉၵႄႇၶဝ်ဢမ်ႇၸွႆႈသင်ပၼ် ၵုမ်ႇၶိုင်တႃႇႁဵတ်းပွႆးတဵၵ်းၶၼ်းယွၼ်းငိုၼ်းၸိူင်ႉၼႆ ဝႃႈၼင်ႇၼႆ။ ပွႆးသွၼ်းၼမ်ႉၼႂ်းၼွင်ႁၢႆးယႃႈၼႆႉ ၵူႈပီ ႁဵတ်းတီႈသုမ်ႉလိုဝ်ႈၵၢင်ၼွင် ဢိၼ်းလႄႈၽူဝ်ႇတႄး ၵူၼ်းဝၢၼ်ႈၸဵင်ႇၼွင် ဢိၼ်းပေႃးၶူင်ႇ ဢွၼ်ႁူဝ်ၸတ်းႁဵတ်းဝႃႈၼႆ။ မိူင်းငဝ်းလၢႆးၵၢၼ်မိူင်းၼိမ်သဝ်း ၼွင်ႁၢႆးယႃႈၼႆႉ ပဵၼ်တီႈၵူၼ်းဢႅဝ်ႇယဵမ်ႈတွင်ႈထဵဝ်ႈၼႂ်းလုမ်ႈၾႃႉ သူၼ်ၸႂ်မႃးဢႅဝ်ႇယဵမ်ႈၼမ်။ ၼိုင်ႈပီၽတ်းၽဵင်ႇ မီးၵူၼ်းမႃးဢႅဝ်ႇယဵမ်ႈၼႂ်းၼွင် 3 လၢၼ်ႉၵေႃႉ။ ပေႃးထိုင်ၶၢဝ်းသွၼ်းၼမ်ႉလႄႈ လိူၼ် 11 လိူၼ် 12 ၼႆႉ ၵူၼ်းမႃးဢႅဝ်ႇယဵမ်ႈၼမ်သုတ်း ၼႂ်းၵၢၼ်ႁႃငိုၼ်းၶဝ်ႈၸိုင်ႈမိူင်းၼမ်သုတ်းၼႆႉ ၼွင်ႁၢႆးယႃႈပဵၼ်ထီႉၼိုင်ႈဝႆႉ။